မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ယုၼ်းသေႃႇယွၼ်း လၢတ်ႈဝႃႈ ၵူဝ်းရီးယႃးႁွင်ႇ တေဢမ်ႇလႆႈႁပ်ႉၽွၼ်းလီ တီႈဢၼ်မီးမၢင်ႇၼိဝ်းၶလီးယႃး။ မိူဝ်ႈဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇ ပီ 2022 ၸွမ်ၸိုင်ႈၵူဝ်းရီးယႃးၸၢၼ်း ယုၼ်းသေႃႇယွၼ်း လႆႈဢွၵ်ႇမႃးလၢတ်ႈဝႃႈ ၵူဝ်းရီးယႃးႁွင်ႇ ၶတ်းၸႂ်ၽိူမ်ႉထႅမ်ၼမ်ႉၵတ်ႉ တႃႇတိုၵ်းယိုဝ်းၵူဝ်းရီးယႃးၸၢၼ်းလႄႈ ၵူဝ်းရီးယႃးႁွင်ႇ ယင်းတိုၵ်ႉပွင်သၢင်ႈမၢင်ႇၼိဝ်းၶလီးယႃး ဢၼ်ပဵၼ်လွင်ႈပူၼ်ႉပႅၼ်ၵူဝ်းရီးယႃးၸၢၼ်းယဝ်ႉဢမ်ႇၵႃး ယင်းပဵၼ်လွင်ႈပူၼ်ႉပႅၼ်လုမ်ႈၾႃႉပႃးသေ ယုၼ်းသေႃႇယွၼ်း ယုမ်ႇယမ်ဝႃႈ ၵူဝ်းရီးယႃးႁွင်ႇ တေဢမ်ႇလႆႈႁပ်ႉၽွၼ်းလီသင်သေလွင်ႈ တီႈဢၼ်မီးမၢင်ႇၼိဝ်းၶလီးယႃး ဝႃႈၼႆ။ ၽူႈဢွၼ်ႁူဝ်ၵူဝ်းရီးယႃးၸၢၼ်း ၼႄႁႂ်ႈႁၼ်ထိုင်လွင်ႈႁဵတ်းသၢင်ႈၸိူဝ်းၼႆႉ ဝၢႆးသေ သိုဝ်ႇၶၢဝ်ႇလူင်ပွင်ၸိုင်ႈၵူဝ်းရီးယႃးႁွင်ႇ ဢွၵ်ႇမႃးလၢႆးငၢၼ်း မိူဝ်ႈဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇ ပီ 2022 ဝႃႈ ၵၢၼ်ၸၢမ်းယိုဝ်းမၢင်ႇမဵတ်ႉသၢႆးၵူဝ်းရီးယႃးႁွင်ႇ ၼႂ်းၶၢဝ်းတၢင်းသွင်ဝူင်ႈပူၼ်ႉမႃးၼၼ်ႉ ပဵၼ်ၵၢၼ်ၸၢမ်းယိုဝ်းမၢင်ႇၼိဝ်းၶလီးယႃး တွၼ်ႈတႃႇတိုၵ်းယိုဝ်းၵူဝ်းရီးယႃးၸၢၼ်း လူၺ်ႈမၢင်ႇၼိဝ်းၶလီးယႃးသေဢမ်ႇၵႃး တႃႇႁႂ်ႈပဵၼ်လွင်ႈသၢၼ်ၶတ်း ဢၼ်ၵူဝ်းရီးယႃးၸၢၼ်းလႄႈ ဢမေႇရိၵၢၼ်ႇ ၽိုၵ်းၽွမ်ႉသိုၵ်းႁူမ်ႈၵၼ် ဢၼ်မီးပႃးႁိူဝ်းတၢင်ႇႁိူဝ်းမိၼ်ဢမေႇရိၵၢၼ်ႇ ၶဝ်ႈႁူမ်ႈၸွမ်းၼၼ်ႉၼႆယူႇ။ သိုဝ်ႇၶၢဝ်ႇလူင်ပွင်ၸိုင်ႈၵူဝ်းရီးယႃးႁွင်ႇလၢတ်ႈဝႃႈ ၶိမ်းၵျွင်းဢိုၼ်း ၽူႈဢွၼ်ႁူဝ်ၵူဝ်းရီးယႃးႁွင်ႇၼၼ်ႉ ပဵၼ်ၵေႃႉလူင်းမိုဝ်းၸီႉသင်ႇၼႅဝ်းတၢင်း ၵၢၼ်ၽိုၵ်းၽွမ်ႉမၢင်ႇၼိဝ်းၶလီးယႃးသေ လႆႈမီးယိူင်းဢၢၼ်း တွၼ်ႈတႃႇတိုၵ်းယိုဝ်းၵူဝ်းရီးယႃးၸၢၼ်း လူၺ်ႈမၢင်ႇၼိဝ်းၶလီးယႃး ဝႃႈၼႆ။ ဢွၼ်တၢင်းၼႆႉၵေႃႈ ၵူဝ်းရီးယႃးၸၢၼ်းလႄႈ ဢမေႇရိၵၢၼ်ႇ လႆႈလၢတ်ႈဝႃႈ လွင်ႈဢၼ်ၵူဝ်းရီးယႃးႁွင်ႇ ႁၢင်ႈႁႅၼ်းတႃႇၸၢမ်းယိုဝ်းမၢင်ႇၼိဝ်းၶလီးယႃးၼၼ်ႉ ပဵၼ်ဢၼ်ယဝ်ႉတူဝ်ႈၵႂႃႇယဝ်ႉလႄႈ တေၸၢင်ႈၸၢမ်းယိုဝ်းမၢင်ႇၼိဝ်းၶလီးယႃး ပွၵ်ႈၵမ်းၼိုင်ႈ ၼႂ်းႁွပ်ႈ 5 ပီသေ ၶၢဝ်းယၢမ်းဢၼ်လမ်းၶၢတ်ႈဝႃႈ တေၸၢမ်းယိုဝ်းမၢင်ႇၼိဝ်းၶလီးယႃးၼၼ်ႉ ပဵၼ်ၼႂ်းဝၼ်းထီႉ 16 လိူၼ်ဢွၵ်ႇထူဝ်ႇပႃႇ ပီ 2022 ထိုင် ဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ ပီ 2022 ၼႆႉၼႆ လႆႈႁပ်ႉႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။